မႂ်ႇသုင် ပီႈၼွင်ႉၽူႈပၼ်ႁႅင်း တႆးထီႇဝီႇဢွၼ်ႇလၢႆးၶဝ်တင်းသဵင်ႈၶႃႈ။ မိူဝ်ႈၼႆႉ ၶႃႈဢွၼ်ႇယိင်းတႆး တေမႃးဢၢၼ်ႇၼႄႁူဝ်ၶေႃႈၶၢဝ်ႇ ဢၼ်ပဵၼ်ဝႃႈ သဵၼ်ႈတၢင်းၼႂ်းၵႄႈ ၼမ်ႉၽၵ်းၵၢတ်ႇ လႄႈ ၼမ်ႉၶမ်း ပဵၼ်ၽေးၵိုင်ႉၵၢင်ႉ လူတ်ႉၵႃးၽႃႇၵၼ် ၸဝ်ႈလူတ်ႉလႆႈလူႉတၢႆထင်တီႈ ၼႆၶႃႈဢေႃႈ။ ၼႂ်းၵႄႈသဵၼ်ႈတၢင်း ၼမ်ႉၽၵ်းၵၢတ်ႇ လႄႈ ၼမ်ႉၶမ်း ပဵၼ်ၽေးၵိုင်ႉၵၢင်ႉ လူတ်ႉၵႃးၽႃႇၵၼ်သေ ၵူၼ်းႁေႃႈလူတ်ႉလႆႈလူႉတၢႆထင်တီႈ ၵေႃႉၶီႇၸွမ်းလႆႈမၢတ်ႇၸဵပ်းႁၢဝ်ႈႁႅင်း ၼႆယဝ်ႉ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 3 ပီ 2025 ယၢမ်းၵၢင်ဝၼ်း မွၵ်ႈ 1 မူင်း မီးသွင်ၽူဝ်မေး ၶီႇလူတ်ႉၶိူင်ႈ လုၵ်ႉၼမ်ႉၽၵ်းၵၢတ်ႇ တေမိူဝ်းၼမ်ႉၶမ်း ၽွင်းတိုၵ်ႉထိုင်တီႈ 13 လၵ်းၼၼ်ႉ ၶႃၽူဝ်မေး ဢၢၼ်းႁေႃႈပူၼ်ႉလူတ်ႉၵႃးလူင်ၼႆသေ လူတ်ႉၶဝ်လႆႈၶၢမ်ႇၵႂႃႇတႂ်ႈၵႃး ၺႃးၵႃးလူင်ဢိတ်ႇၵေႃႉႁေႃႈလူတ်ႉသေ ၵေႃႉႁူဝ်လႆႈတႅၵ်ႇလႅဝ်တၢႆထင်တီႈ ၵေႃႉပဵၼ်မေးဢၼ်ၶီႇမႃးၸွမ်းၵေႃႈ လႆႈမၢတ်ႇၸဵပ်းႁၢဝ်ႈႁႅင်း ၼႆယဝ်ႉ။ ၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄသိုဝ်ႇၶၢဝ်ႇမႃးၼၵႃးဝႃႈ ၶႃၽူဝ်မေးဢၢၼ်းမိူဝ်းၼမ်ႉၶမ်း မိူဝ်ႈၶႃထိုင်တီႈ 13 လၵ်းၼၼ်ႉ ဢၢၼ်းႁေႃႈလူတ်ႉပူၼ်ႉၵႃးလူင်ၼႆသေ လူတ်ႉၶိူင်ႈၶႃသမ်ႉ တုမ်ႉၺႃးၵႃးသေ ဢဝ်လူမ်ႉၵႂႃႇတႂ်ႈၵႃးလူင် ၵေႃႉႁေႃႈလူတ်ႉၶိူင်ႈတႄႉ ၺႃးၵႃးဢိတ်ႇ ၵေႃႉႁူဝ်လႆႈလူႉတၢႆထင်တီႈၶႃႈ။ မေးမၼ်းၵေႃႈ လႆႈမၢတ်ႇၸဵပ်းႁၢဝ်ႈႁႅင်းသေ လိုမ်းတူဝ်ၵႂႃႇယဝ်ႉ ၼႆၶႃႈဢေႃႈ။ ၵူၼ်းၵေႃႉဢၼ်ႁေႃႈလူတ်ႉ လႆႈထုၵ်ႇၵႃးလူင်ဢိတ်ႇသေ လႆႈတၢႆၵႂႃႇၼၼ်ႉ ၸိုဝ်ႈႁွင်ႉ လုင်းတဵင်းဢွင်ႇ ဢႃႇယု 34 ပီ ယူႇဝၢၼ်ႈၼမ်ႉၸိုၵ်ႉ ၸႄႈဝဵင်းၼမ်ႉၶမ်း မိူင်းတႆးပွတ်းႁွင်ႇ ၼႆယဝ်ႉ။ ပူၼ်ႉမႃး မိူဝ်ႈဝၼ်းထီႉ 15 လိူၼ်ထူၼ်ႈ 3 ပီ 2025 ၼၼ်ႉၵေႃႈ ၵႃး 12 လေႃႉ တၢင်ႇမႆႉသၢမ်ထၢပ်ႇ မႃးပိၼ်ႈႁိမ်းဝၢၼ်ႈၽႃလႅၼ်ႇ ၸႄႈဝဵင်းၼမ်ႉၶမ်း ၼႆယဝ်ႉ။ သဵၼ်ႈတၢင်းၼႂ်းၵႄႈ ၼမ်ႉၽၵ်းၵၢတ်ႇ လႄႈ ၼမ်ႉၶမ်းၼႆႉ မၼ်းၵႅပ်ႈၼႃႇလႄႈ ၵႆႉပဵၼ်ၽေးၵိုင်ႉၵၢင်ႉ ၵႃးပိၼ်ႈ လူတ်ႉၵႃးၽႃႇၵၼ် ၸိူဝ်းၼႆႉ ၼႆယဝ်ႉ။ ဢေႃႈၶႃႈ ၶၢဝ်ႇႁူဝ်ၼႆႉ ႁဝ်းၶႃႈၶဝ် လႆႈဢၢင်ႈဢဝ်မႃးတီႈ မႃးၼၵႃးၼိဝ်းသ် ၼႆၶႃႈဢေႃႈ။ ႁဝ်းၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ၸဝ်ႈၶွင်ၶႅပ်းႁၢင်ႈ လႄႈ ငဝ်းႁၢင်ႈသဵင် ဢိၵ်ႇပႃး ပီႈၼွင်ႉၽူႈပၼ်ႁႅင်း ယဵမ်ႈတူၺ်းထွမ်ႇငိၼ်းၶၢဝ်ႇတႆးႁဝ်းၵေႃႈ တင်းသဵင်ႈယူႇၶႃႈ။ မႂ်ႇသုင်ၶႃႈ။